ဝၼ်းၼၼ်ႉၼႆႉ မွၵ်ႇဢွၼ်ဢဝ်ႁိူၼ်းဢၼ်တီႈႁိမ်းပွၵ်ႉ 8 ၵုၼ်ယွင်ႇၼႆႉၶႃႈၼႃႇ မႃးၵပ်းသိုပ်ႇၶၢႆပၼ်ပီႈၼွင်ႉၶဝ်ၼႆႉ မၼ်းတေႁၢင်ႈၸႃႉဢိတ်းဢိတ်း တေႃႈလဵဝ်ၼႆႉ ၶိုၼ်းမႄးၵုမ်းလုမ်းလႃးဝႆႉဢေႃႈၶႃႈၼေႃႈ။ ယဝ်ႉၵေႃႈ ၵုမ်းလုမ်းလႃးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ မႃးၸွမ်းတူၺ်းမွၵ်ႇဢွၼ်ၶႃႈၼႃႇ။ ၶႃႈ တေဢွၼ်ၵၼ်ၼႆၶႃႈၼေႃႈ။ မႃးၸွမ်းၶႃႈ။ ၼႆႉၶႃႈ သဵၼ်ႈတၢင်းၵေႃႈ တီႈဝႆႉၵဵင်ႈၶႃႈၼေႃႈ။ ၵႃႈၶၼ်မၼ်းၼႆႉ ဢမ်ႇလႅၵ်ႈလၢႆႈၶႃႈၼႃႇ။ ႁိူၼ်းမၼ်းလဝ်ႈမႃးသေတႃႉၵေႃႈ မၢၵ်ႇသွင်းၵေႃႈ ယႂ်ႇလီပေႇၸႂ်ၶႃႈၼႃႇ။ မၢၵ်ႇသေႃး မၢၵ်ႇသေႃး ပဵၼ်ၵၢင်ၼႃႇ။ မႃးၶႃႈ ပီႈၼွင်ႉၶဝ်ၶႃႈ ၽၵ်းတူငေႃႈၶႅမ်ႉပေႇၸႂ်ၶႃႈၼေႃႈ။ ဝၢဝ်း တီႈဝႆႉၵဵင်ႈလီပေႇၸႂ် သၢင်ႈလၢင်ႉ ဝၼ်းၼၼ်ႉ မီးသီၶႃႈၼေႃႈ။ တေႃႈလဵဝ်ၶိုၼ်းမႃး မႄးသီမၼ်းဝႆႉႁႄ ၼႂ်းႁိူၼ်းၼႆႉၵေႃႈ ဝၢင်းၵႂၢင်ႈမၼ်း တေမီး 60 ပၼ်ႇမူၼ်း တေမီးပၢၼ်းၼမ်ႉမေႃႇႁႄ ယဝ်ႉၵေႃႈ တေပိုတ်ႇၼႄတူၺ်းၼႂ်းႁိူၼ်းၶႃႈၼႃႇ။ မီးပႃးၾႆးမီႇတႃႇပွၵ်ႉႁႄၶႃႈၼေႃႈ။ မီးၼႂ်းပွၵ်ႉ 8 ၵုၼ်ယွင်ႇၼႆႉၶႃႈ။ ၵႃႈၶၼ်ထိုင်ႁဵၼ်းၶႃႈၼေႃႈ။ ဝၢဝ်း ၼႆႉၶႃႈၼႃႇ။ ၽၵ်းတူငေႃႈ ႁဵတ်းၽၵ်းတူလွၵ်ႉဝႆႉၶႃႈၼႃႇ။ ဢူဝ်ႈ ၶတ်းဝႆႉၶႃႈၼေႃႈ ပီႈၼွင်ႉၶဝ် ၸၢင်ႈၼႄပီႈၼွင်ႉၶဝ်ၶႃႈ။ ဢေႃႈ ဝၢဝ်း ဝၢဝ်း ပဵၼ်ၼႆၶႃႈၼေႃႈ။ ဝႄႈ သိင်ႇၵႆႇၶၼ် ၼိုင်ႈၶွင်ႉ တီႈၼႆႈ တီႈဝႆႉၶဵင်ႇၽြႃး သွင်ၶွင်ႉ သၢမ်ၶွင်ႉ သီႇၶွင်ႉ တၢင်းၼွၵ်ႈၼႆႉ မီးထႅင်ႈၶွင်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ တၢင်းၼႆႉၼႆႉ မီးၶွင်ႉ တင်းမူတ်းမူတ်း မီးႁႃႈၶွင်ႉ တၢင်းလင်သမ်ႉ တေမီးထၢင်ႁႄ ၼႃႇ။ ႁူၺ်း သူမႃးႁဵတ်းသင်ၼႃႇႁိူၼ်း။ ဢူၺ်း ၶႃႈၼႃႇ။ This is a ရေချိုးခန်း ၶႃႈ။ ၼႆႉၶႃႈၼေႃႈ။ ၼႆႉသမ်ႉပဵၼ် ဢိင်ႇတႃႇၶႃႈ။ ယဝ်ႉၵေႃႈ တီႈၼႆႈ မႃးလဵပ်ႈတူၺ်းၼႃႇ ၶိုၼ်းၶႃႈ။ တီႈၼႆႈတႄႉ ႁဝ်းၶႃႈၶႂ်ႈၽုင်မွၵ်ႇၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းၶႃႈၶႂ်ႈၶိုၼ်းမႄးႁဵတ်း ဢွင်ႈႁုင်မိုဝ်ႉသုင်ၾႆးၵေႃႈလႆႈၼႆၶႃႈၼေႃႈ။ တူင်ႇဝူင်းႁိမ်းႁွမ်းၼႆႉၵေႃႈ မီးႁိူၼ်းၵူၼ်းတဵမ်ၵႂႃႇသဵင်ႈၶႃႈၼေႃႈ။ ၵႃႈၶၼ်မၼ်းၼႆႉ 800 သႅၼ် တေမီးပၼ်ၶၼ်သဵတ်ႈၶၼ်ယွမ်းမၼ်းယူႇၶႃႈၼေႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ်ႁိူၼ်းလင်ၼႆႉၼႆႉ ၼႅတ်ႈၵပ်းသိုပ်ႇမႃး မၢႆၾူၼ်းၸုမ်းလီမႄႈမွၵ်ႇၵွၼ်ႇၶဝ်ဝႆႉဝႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ 800 ဢမ်ႇထိုင်ႁဵင်ၼႆႉ ၵႃႈၶၼ်မၼ်းၵိုင်ႇတႄႉၵိုင်ႇဝႃႈၶႃႈၼေႃႈ။